မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈထီႉ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈဝၢၼ်ႈၼွၵ်ႈမိူင်း ၼွၵ်ႈဝၢၼ်ႈၼွၵ်ႈမိူင်း ၼႂ်းဝၢၼ်ႈၼႂ်းမိူင်း မႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆၶႃႈ။ ၾႆးမႆႈပႃႇထိူၼ်ႇ တီႈမိူင်းဢႃႇၵျႅၼ်ႇတီးၼႃး ပွတ်းၸၢၼ်း ၵၢၼ်ၽုၵ်ႇသွမ်ႈလႄႈ သတ်းလဵင်ႉၸိူဝ်းၼႆႉ လႆႈလူႉသုမ်းၼႆၶႃႈ။ ဝၼ်းထီႉ 18 လိူၼ်ထူၼ်ႈ 2 ပီ 2022 လိူၼ် 3 လွင်ႈ 3 ၶမ်ႈ ပီတႆးၸွႆႈ 116 ၼီႈ ၾႆးမႆႈထိူၼ်ႇ ၶၢဝ်းတၢင်းလၢႆလၢႆဝၼ်း တီႈၸႄႈမိူင်း ၵေႃႇရီႇယၼ်ႇထႅၼ်ႇ ၼႆၶႃႈၼေႃႈ မိူင်းဢႃႇၵျႅၼ်ႇတီးၼႃး ပွတ်းၸၢၼ်းၼၼ်ႉ ၾႆးမႆႈသူၼ်ႁႆႈၼႃးၵူၼ်းမိူင်း 500,000 ဢေႇၵႃႇပၢႆလႄႈ တူၼ်ႈမႆႉယႂ်ႇမႆႉလူင် ဢိၵ်ႇတင်းမၢၵ်ႇၶဝ်ႈတဝ်ႈၼမ်ႉၵေႃႈ လူႉသုမ်းတင်းၼမ်တင်းလၢႆၼႆၶႃႈ။ ယွၼ်ႉၾႆးမႆႈပႃႇထိူၼ်ႇသေ လၢမ်းမႃး ဢွင်ႈတီႈလွင်ႈယႂ်ႇ 15 ဢွင်ႈတီႈလႄႈ လူင်ပွင်ၸိုင်ႈၸႄႈမိူင်းၶႃႈၼေႃႈ လႆႈၶၢႆႉၵူၼ်း ဢိၵ်ႇတင်း လႆႈၸွႆႈထႅမ်သတ်းလဵင်ႉ မႃႉ ဝူဝ်း ၸိူဝ်းၼႆႉ ၶၢႆႉၵႂႃႇဢွင်ႈတီႈလွတ်ႈၽေးၼႆယဝ်ႉ။ ၸႄႈမိူင်း ၵေႃႇရီႇယၼ်ႇထႅၼ်ႇၼၼ်ႉၶႃႈ ၵုၼ်ႇၵႃႉဢၼ်လႆႈငိုၼ်းၶဝ်ႈတၢင်းၼွၵ်ႈမိူင်းၼႆႉ တေမီးမိူၼ်ၸိူင်ႉၼင်ႇ ၶဝ်ႈ မၢၵ်ႇၸွၵ်း ယႃႈသေး တူၼ်ႈယၢင် မဵၵ်ႉ ၼုၼ်းၵုၺ် လႄႈ ၶူဝ်းဢၼ်ဢွၵ်ႇၼႂ်းသူၼ် ဢိၵ်ႇတင်းၵၢၼ်လဵင်ႉလူသတ်းၸိူဝ်းၼႆႉၼႆဢေႃႈ။ မိူဝ်ႈပီပူၼ်ႉမႃးၼၼ်ႉၵေႃႈ တီႈမိူင်းဢႃႇၵျႅၼ်ႇတီးၼႃးၼႆႉ ယွၼ်ႉလူမ်းလႅင်ႉလူင် ၼႃႇလီႇယႃႇသေလႄႈၼႆ ပဵၼ်ၽေးႁႅင်းလႅင်ႉ ႁႅင်းမႆႈၶိုၼ်ႈသုင်ႁႅင်းသေ ၾူၼ်ၵေႃႈၶိင်ႇၶၢဝ်းတူၵ်းၵေႃႈဢမ်ႇတူၵ်းလႄႈ သွင်ပွၵ်ႈၼႆႉ ၵူၼ်းမိူင်းလႆႈသုမ်းသူၼ်မၢၵ်ႇၶဝ်ႈတဝ်ႈၼမ်ႉ ဢိၵ်ႇတင်းသတ်းလဵင်ႉၸိူဝ်းၼႆႉ တင်းၼမ်တင်းလၢႆၼႆဢေႃႈ။ ဢၼ်ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၼွၵ်ႈမိူင်း။ ၵမ်းၼႆႉႁဝ်းၶႃႈတေမႃးတူၺ်းၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်ယဝ်ႉဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ ဢၼ်ပဵၼ် Justice for Myanmar ၶႃႈၼေႃႈ တိုၵ်းသူၼ်းဢႃႇသီႇယၼ်ႇ ႁႂ်ႈၵိုတ်းယင်ႉၵၢၼ်ၵႃႉၶၢႆၸွမ်းသိုၵ်းမၢၼ်ႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2022 လိူၼ် 3 လွင်ႈ 2 ၶမ်ႈ ပီတႆးၸွႆႈ 116 ၼီႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း Justice for Myanmar ဢွၵ်ႇလိၵ်ႈတိုၵ်းသူၼ်းထိုင်ၽူႈၼမ်းၸိုင်ႈမိူင်းဢႃႇသီႇယၼ်ႇၶဝ်ဝႃႈ ႁႂ်ႈၵိုတ်းလိုဝ်ႈၵၢၼ်ၵႃႉၶၢႆပၢႆးမၢၵ်ႈမီးၸွမ်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆယဝ်ႉ။ မိူဝ်ႈၽွင်းယၢမ်းၸုမ်းဢႃႇသီႇယၼ်ႇ တိုၵ်ႉၸတ်းႁဵတ်းပၢင်ၵုမ်လူင်ၾၢႆႇၼွၵ်ႈမိူင်းဢႃႇသီႇယၼ်ႇ ဢၼ်သိုၵ်းမၢၼ်ႈဢမ်ႇမီးသုၼ်ႇၶဝ်ႈႁူမ်ႈဢုပ်ႇဢူဝ်းၼၼ်ႉ ၸုမ်း Justice for Myanmar ၸင်ႇလႆႈဢွၵ်ႇလိၵ်ႈတိုၵ်းသူၼ်းဝႆႉၼင်ႇၼႆ။ ဢႃႇသီႇယၼ်ႇ လုတ်ႈႁၢမ်းတႃႇတေပိၵ်ႉဢိုတ်းပၢႆးမၢၵ်ႈမီးသိုၵ်းမၢၼ်ႈသေဢမ်ႇၵႃး ယင်းပၢႆႁပ်ႉႁဵတ်းၵၢၼ်ၸွမ်းၶွမ်ႇပၼီႇတပ်ႉသိုၵ်းမၢၼ်ႈလႄႈ ၽူႈၵဵဝ်ႇၶွင်ႈၸွမ်းတပ်ႉသိုၵ်းမၢၼ်ႈၸိူဝ်းၼႆႉယူႇၼႆယဝ်ႉ။ သဵၼ်ႈသၢႆမၢႆၶွမ်ႇပၼီႇပၢႆးမၢၵ်ႈမီး ဢၼ်ၸုမ်း Justice for Myanmar ပိုၼ်ၽၢဝ်ႇဝႆႉၼၼ်ႉ တေမီးမိူၼ်ၸိူင်ႉၼင်ႇ ၶွမ်ႇပၼီႇႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ မိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ PT Pindad ၼႆၶႃႈ၊ ၶွမ်ႇပၼီႇၼမ်ႉမၼ်းၸၢၵ်ႈမိူင်းထႆး PTT၊ ၶွမ်ႇပၼီႇၵၢၼ်ၵပ်းသိုပ်ႇမိူင်းဝႅတ်ႉၼၢမ်း ၼႆၶႃႈ။ ဢၼ်ပဵၼ်ၽူႈၶဝ်ႈႁူမ်ႈ သျႄႇယႃႇၸွမ်းမၢႆထဵဝ်းတပ်ႉသိုၵ်းမၢၼ်ႈ၊ ၶွမ်ႇပၼီႇၶိူင်ႈၵွင်ႈၵၢင်ႇမိူင်းၾီႇလိပ်ႉပိၼ်း UDMC၊ ၶွမ်ႇပၼီႇမိူင်းၵမ်ႇပူးတီးယႃး ၼႆၸိူဝ်းၼႆႉၶႃႈၼႃႇ၊ ယႃႈတႆး သီးတီး ပရူဝ်ႇၵျႅၵ်ႉ လႄႈ ၶွမ်ႇပၼီႇမိူင်းသိင်ႇၵပူဝ်ႇ ETC ၸဵမ်ၵႂႃႇၸိူဝ်းၼႆႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆႉ မီးၸိုင်ႈမိူင်းဢႃႇသီႇယၼ်ႇၵမ်ႈၽွင်ႈ ၵႃႉၶၢႆၶိူင်ႈၵွင်ႈၵၢင်ႇတင်းတပ်ႉသိုၵ်းမၢၼ်ႈၼႆလႄႈ လွင်ႈၼႆႉၵေႃႈ ႁႂ်ႈဢွၼ်ၵၼ်ၵိုတ်းယင်ႉလွင်ႈသိုဝ်ႉၶၢႆၶိူင်ႈၵွင်ႈၵၢင်ႇတင်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၵေႃႇၵၢၼ်ႁၢႆႉပႃးၼႆယဝ်ႉ။ မိူၼ်ၼင်ႇဢႃႇသီႇယၼ်ႇၵူၺ်းၼင်ႇၵဝ်ႇၶႃႈ ၸုမ်းဢူၺ်းလီဢႃႇသီႇယၼ်ႇ မိူၼ်ၼင်ႇမိူင်းဢေႃးသတြေးလီးယႃး၊ ၸပၢၼ်ႇ၊ ၵူဝ်းရီးယႃးၸၢၼ်း၊ မိူင်းဢင်းၵိတ်ႉ၊ မိူင်းၶႅၼ်ႇၼေႇတႃႇ၊ ႁူမ်ႈတုမ်ယူးရူပ်ႉ ၸိူဝ်းၼႆႉၵေႃႈၼႆ ႁႂ်ႈဢွၼ်ၵၼ်ပၼ်ႁႅင်းဢီး ႁႂ်ႈသိုၵ်းမၢၼ်ႈၼႆႉ ပၼ်ႁႅင်းဢီးသိုၵ်းမၢၼ်ႈၼႆၼႆ ၸုမ်း Justice for Myanmar ပိုၼ်ၽၢဝ်ႇတုၵ်းယွၼ်းဝႆႉၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2022 ၼၼ်ႉၵူၺ်းၼင်ႇၵဝ်ႇ မိူင်းၼိဝ်းၸီးလႅၼ်းလၢတ်ႈဝႃႈ ပဵတ်ႉသမ်ႉလႆႈလူင်းလၢႆးမိုဝ်း တႃႇၵႃႉၶၢႆၸွမ်းဢႃႇသီႇယၼ်ႇလႄႈ မိူင်းဢူၺ်းလီဢၼ်မီးၽူႈၶဝ်ႈႁူမ်ႈ 15 မိူင်းၼၼ်ႉသေတႃႉၵေႃႈ တိုၼ်းတေဢမ်ႇႁူမ်ႈႁဵတ်းၵၢၼ်ၸွမ်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဝႃႈၼႆ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ဢမေႇရိၵၢၼ်ႇၶဝ် ၼႃႇတူဝ်ႇၶဝ် ရတ်ႉသျႃးၶဝ် ၸိူဝ်းၼႆႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ဢမေႇရိၵၢၼ်ႇ ၼႃႇတူဝ်ႇ ယိုၼ်ယၼ်ဢမ်ႇထူပ်းႁၼ်သၢၵ်ႈသေႇ ဢၼ်ရတ်ႉသျႃးထွၼ်သိုၵ်းၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2022 လိူၼ် 3 လွင်ႈ 1 ၶမ်ႈ ပီတႆး 2116 ၼီႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵႃႇၶႃႈၼေႃႈ ဢႅၼ်ႇထူဝ်ႇၼီႇ ပလိၼ်ႇၵႅၼ်ႇ လၢတ်ႈဝႃႈ လီသေလၢႆ ဢၼ်ရတ်ႉသျႃး ဢမ်ႇႁဵတ်းၸွမ်းၵႂၢမ်းဢၼ်လၢတ်ႈဝႆႉလႄႈ ဢမ်ႇလႆႈႁၼ်သၢႆငၢႆသင် ၵဵဝ်ႇလူၺ်ႈလွင်ႈထွၼ်တပ်ႉသိုၵ်းၸိူဝ်းၼႆႉ။ ပေႃးတူၺ်းထႅင်ႈၾၢႆႇၼိုင်ႈ ယင်းလႆႈႁၼ်လွင်ႈတူင်ႉၼိုင် ဢဵၼ်ႁႅင်းသိုၵ်းရတ်ႉသျႃး တီႈလႅၼ်လိၼ်ယူႇၶရဵၼ်းယူႇ ဝႃႈၸိူင်ႉၼႆ။ ၽူႈၼမ်းၼႂ်းၵူႈလွင်ႈလွင်ႈ ၸုမ်းၼႃႇတူဝ်ႇၵေႃႈလၢတ်ႈဝႃႈ လွင်ႈတူင်ႉၼိုင်တပ်ႉသိုၵ်းရတ်ႉသျႃးၼႆႉ ဢမ်ႇၸၢင်ႈယိုၼ်ယၼ်လႆႈဝႃႈ ၸွင်ႇမီးလွင်ႈထွၼ်ႁႅင်းသိုၵ်းတႄႉလႄႈ ၼႂ်းပိုၼ်ႉတီႈထွၼ်ႁႅင်းမၢင်တီႈ ဢွၼ်တၢင်းၼၼ်ႉၼႆ လႆႈပွႆႇပႅတ်ႈဝႆႉၶိူင်ႈၵမ်ႉၵႅမ်ၵၢၼ်သိုၵ်းမၢင်ဢၼ်ဝႆႉလႄႈ ႁဵတ်းႁႂ်ႈၸၢင်ႈၶိုၼ်းပွၵ်ႈမႃးလႆႈထႅင်ႈၵမ်းၼိုင်ႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ရတ်ႉသျႃးၼၼ်ႉ တေၸၢင်ႈႁွမ်ႁႅင်းတိူဝ်းမႃးထႅင်ႈ ၵူၺ်းၵႃႈယုမ်ႇဝႃႈ ရတ်ႉသျႃးတေၸၢင်ႈတႅပ်းတတ်း ၶဝ်ႈႁႃဢုပ်ႇဢူဝ်းၵၼ်လႄႈ ၸႂ်ႉလၢႆးတၢင်းၵၢၼ်ၽွင်းတၢင်ၵႂႃႇၼႆယဝ်ႉ။ လိူဝ်ၼၼ်ႉၶႃႈ ရတ်ႉသျႃးဢမ်ႇမီးသုၼ်ႇတႅပ်းတတ်းလႆႈဝႃႈ မိူင်းလႂ်တေၸၢင်ႈၶဝ်ႈႁူမ်ႈပဵၼ်ႁိုဝ် ဢမ်ႇၸၢင်ႈၶဝ်ႈႁူမ်ႈပဵၼ်ၽူႈၶဝ်ႈၸုမ်းၼႃႇတူဝ်ႇလႄႈ လုၵ်ႈၸုမ်းၼႃႇတူဝ်ႇ 30 မိူင်းၼၼ်ႉၵူၺ်း တေမီးသုၼ်ႇတႅပ်းတတ်း ဝႃႈၸိူင်ႉၼႆ။ ၾၢႆႇတၢင်းၽူႈၶၢၼ်ပၢၵ်ႇလူင်ပွင်ၸိုင်ႈရတ်ႉသျႃး လၢတ်ႈဝႃႈ ၸွမ်ၸိုင်ႈဝလႃႇတီႇမီႇ ပူႇတိၼ်ႇၼၼ်ႉၶႃႈ လိူၵ်ႈတႃႇဢုပ်ႇဢူဝ်းၸွမ်းမိူင်းဝၼ်းတူၵ်းလႄႈ ယိၼ်းၸူမ်းၸွမ်ၸိုင်ႈၸူဝ်းပၢႆႇတိၼ်ႇ ဢၼ်ၶႂ်ႈႁႂ်ႈမီးလွင်ႈဢုပ်ႇဢူဝ်းၵၼ် ႁႃတၢင်းဢွၵ်ႇၼႂ်းလွင်ႈၼႆႉမိူၼ်ၵၼ်ၼႆဢေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၾၢႆႇတၢင်းၽူႈမီးပုၼ်ႈၽွၼ်းၸၼ်ႉသုင်ဢမေႇရိၵၢၼ်ႇ လၢတ်ႈဝႃႈ ရတ်ႉသျႃးတိူဝ်းႁႅင်းထႅင်ႈ 7,000 ၶႃႈၼေႃႈ 7,000 ၵေႃႉ တီႈႁိမ်းလႅၼ်လိၼ်ယူႇၶရဵၼ်း မွၵ်ႈ 2 ထိုင် 3 ဝၼ်း ဢၼ်ပူၼ်ႉမႃးၼၼ်ႉ ပိူင်ႈၵၼ်တင်းၶေႃႈဢၢင်ႈရတ်ႉသျႃး ဢၼ်ဝႃႈတေထွၼ်တပ်ႉသိုၵ်းဢွၵ်ႇၸွမ်းလႅၼ်လိၼ်ယူႇၶရဵၼ်းၼၼ်ႉ ဝႃႈၸိူင်ႉၼႆ။ ဢမ်ႇႁိုင်သင်ၼႆႉၶႃႈ ၾၢႆႇၶၢဝ်ႇမိူင်းဢႅတ်ႉသတူဝ်းၼီးယႃးၶႃႈၼေႃႈ ဢွၵ်ႇဝႆႉဝႃႈ ရတ်ႉသျႃးတေၸၢင်ႈၶဝ်ႈတိုၵ်းယူႇၶရဵၼ်း လူၺ်ႈၶဝ်ႈတိုၵ်းမိူင်းယႂ်ႇ ဢၼ်မီးၵူၼ်းမိူင်းၼမ် ၵူၺ်းၵႃႈဝႃႈ ဢမ်ႇလႆႈႁူႉဝႃႈ တေတိုၵ်းမိူင်းလႂ်။ လၢႆးၶဝ်ႈတိုၵ်းၼၼ်ႉ တေၸၢင်ႈပဵၼ်ၵၢၼ်ယိုဝ်းမၢၵ်ႇမိတ်ႉသၢႆးလႄႈ ၶဝ်ႈတိုၵ်းဢုပ်ႉဝႆႉပိုၼ်ႉတီႈဢၼ်လမ်ႇလွင်ႈသေ တႃႇဢဵၼ်ႁႅင်းသိုၵ်းၼပ်ႉသႅၼ် ဢၼ်ရတ်ႉသျႃးသူင်ႇၶဝ်ႈမႃးတီႈလႅၼ်လိၼ်ၼၼ်ႉတႄႉ ဝႆႉၸႂ်တႃႇၵုမ်းထိင်းပိုၼ်ႉတီႈဢၼ်ၶဝ်ႈတိုၵ်း ႁိုဝ်ၶုပ်ႉသိမ်းဝႆႉလႆႈၼၼ်ႉ ဝႃႈၼႆဢေႃႈ။ သမ်ႉဝႃႈ ရတ်ႉသျႃးဢဝ်ၶေႃႈဢၢင်ႈထွၼ်သိုၵ်းလႄႈ ႁႅင်းၶိူင်ႈၵွင်ႈၵၢင်ႇဢွၵ်ႇလႅၼ်လိၼ်ၼၼ်ႉ ဢမ်ႇၸႅင်ႈလႅင်းလႆႈၼႆသေတႃႉ ၵူၺ်းၵႃႈဝႃႈ လွင်ႈဝႃႈရတ်ႉသျႃးထွၼ်သိုၵ်းၼႆႉ လႆႈၸွႆႈလူတ်းယွမ်းလွင်ႈလိူတ်ႇမႆႈသုၵ်ႉယုင်ႈ တၢင်းၵၢၼ်မိူင်းမႃးယူႇ ဝၢႆးသေမီးလွင်ႈၶဵင်ႈၶႅင်ၵၼ်တင်းယူႇၶရဵၼ်းၼၼ်ႉမႃး ၶၢဝ်းႁိုင်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတမ် ဢွၵ်ႇဝႆႉၼႆၶႃႈၼေႃႈ။ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈ။ ငဝ်းလၢႆးတၢင်းပွတ်းတွၼ်ႈယူႇၶရဵၼ်း ဝႃႈသင်ဝႃႈတႄႉၵေႃႈ ပဵၼ်ဝႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ လွင်ႈၶိုပ်ႈၼႃႈမၼ်းတေပဵၼ်ၸိူင်ႉႁိုဝ်ၸိူင်ႉႁႃမႃးထႅင်ႈၼႆၵေႃႈ တေဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈၵူႈဝၼ်းၵႂႃႇယူႇဝႃႈၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်း ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။